ၸင်ႇႁူဝ်ၶဝ်မႃးလႄႈ မိူဝ်ႈၸင်ႇပႃးၵၢၼ်တႆးၵေႃႈ ဢူဝ်ႈ တႄႉၼေႃႈ လမ်ႇဝႃႈၵႃႈတႄႉ တႆးၵေႃႈ မူႇၵမ်ႁူဝ် ႁူဝ်ၵေႃႈ မူႇၵမ်တႆး။ မိူၼ်တၢင်းဢႃႈၼေႃႈ။ ဝႃႈတီႈ ဝႃႈတီႈၼေႃႈ။ ဝႃႈလဵဝ်ၸူး တူဝ် မႃးယႃႉ မႃးတူဝ်ၶဝ်လႄႈ ဢႅင်ႇလူဝ်ႇဢွၼ်ႇ ဝႃႈလဵဝ်လႄႈ ၶဝ်ၶိူင်ႈ မၼ်းမီးတူဝ်ၶဝ်ၶိူင်ႈတႆးလႃႈ။ ၶဝ်ၶိူင်ႈႁူဝ်လႃႈ ၶဝ်ၶိူင်ႈႁူဝ်သမ်ႉမိူဝ်ႈလႂ် မိူဝ်ႈတွင်းၼႃႇ ၶဝ်ပဵၼ်တႆးလႄႈတႄႉ မိူဝ်ႈပႃၵမ်းတႆး ၶဝ်ၵေႃႈပႃၵမ်းႁူဝ်လႄႈ မႃးလဵဝ် မိူၼ်ၼႆ။ မိူၼ်ၵၼ်ၼႃႇ သမ်ႉမိူဝ်ႈတႄႉ တီႈလႂ်ၵေႃႈၼေႃႈ လူဝ်ႇဢွၼ်ႇ ဝႃႈလဵဝ်။ ၵမ်းတႆးၼႆႉ မၼ်းႁူႉလႄႈၼေႃႈ။ ၵမ်းတႆးၵေႃႈႁူႉ။ ၼႆႉ ၶဝ်မႃးပၢၵ်ႇ ႁူႉၸၵ်းၶဝ်ပဵၼ်တႆးဢႃႈ မႃးပၢၵ်ႇလႄႈ ၶဝ်ၵေႃႈႁူႉၸၵ်းၵမ်းတႆး ၶဝ်မႃးပၢၵ်ႇတႆးလႄႈ ၶဝ်ပၢၵ်ႇၵမ်းႁူဝ်လႄႈ။ ၵေႃႈမိူၼ်ၵၼ်ၼႃႇ တီႈလႂ်ၵေႃႈမိူၼ်ၵၼ် မိူင်းလႃးၼႆႉၵေႃႈ ယင်းမိူၼ်ၼႆၼေႃႈ။ မိူၼ်ၵၼ်ၼႃႇ။ ဝႃႈလဵဝ် လုၵ်ႈတႆး ဝႃႈလဵဝ် သေတႄႉ တီႈတွင်းၼႃႇၶဝ်ၵေႃႈ ပဵၼ်တႆးယူႇ တွင်းလႆႈဢွၵ်ႇယူႇ တႆးယူႇ သူၵေႃႈ ပၢၵ်ႇတႆးမၼ်းလႆႈလႃႈၼေႃႈ။ ၶဝ်ပၢၵ်ႇၵမ်းတႆးၼႆႉ ၶဝ်ၵေႃႈ ပၢၵ်ႇၵမ်းတႆး ပၢၵ်ႇၵမ်းႁူဝ်လႄႈ ပၢၵ်ႇၵမ်းႁူဝ်သမ်ႉမိူဝ်ႈလႃႈ။ ၶဝ်ႁဵၼ်းလိၵ်ႈႁေႃၼႃႇၼေႃႈ။ ႁဵၼ်းလိၵ်ႈႁေႃၵႂႃႇတိၵ်းတိၵ်းၼႃႇ။ ႁဵၼ်းလိၵ်ႈႁေႃၵႂႃႇတိၵ်းတိၵ်းၵေႃႈ ပၢၵ်ႇလိုမ်းၵမ်း လိုမ်းၵမ်းတႆးလႄႈၼႃႇ။ တင်းယွင်ႇတင်းလႆႈၵေႃႈ ၵေႃႈၶိူင်ႈႁူဝ် ပိူဝ်ႈလၢႆၸိူဝ်ႉလၢႆမဵဝ်းဢႃႈၼေႃႈ။ ဝၼ်းဝႃးလဵဝ်ၵေႃႈ မႃးယႃႉ ၶဝ်ၶိူင်ႈႁူဝ်ၶိူင်ႈသင်ၵေႃႈ ထႃႈယႃႉထဝ်ႈဝၢၼ်ႈမိူင်းၵေႃႈ လီမႃးၼေႃႈ။ လွၼ်ႉဝႃးလဵဝ် ၸိူင်ႉၼႆ လီတႄႉတႄႉလူး။ ၼႆလီယဝ်ႉၼေႃႈ။ သင်ၵေႃႈ ၵၢင်ၼႂ်ၼၢင်းသိူဝ်ၸီႇ လဵၼ်ႈသင်ၵေႃႈ ႁႃပီႈႁႃၼွင်ႉ ႁႃဝႃႈဝႃႈသင်ယူႇ ၼၢင်းသိူဝ်ၸီႇ သမ်ႉမိူၼ် လဵပ်ႈလွႆ။ မိူၼ်တၢင်းၼေႃႈ။ မိူၼ်တၢင်းၼႆႉၵေႃႈ ဢႅဝ်ႁႃၵၼ်ၼေႃႈ။ ၼႂ်းၼႆႉ ဢူႈၵၼ်ၼႂ်းသူၸီႇၼႆႉၼေႃႈ။ ဢူႈဝၢင်းဢူႈသၢဝ်ၵေႃႈ ဢူႈၵၼ်ၼႂ်းသူၸီႇၼႆႉ။ မူႇၵၼ်ၵႂႃႇၼႆႉ ပဵၼ်လႆႈဝူၺ်းၸဵင်ၶေႃၵေႃႈ ပႃႇၵႃႈပုင်ႇ တွင်းၵႃႈပုင်ႇၵေႃႈၼေႃႈ။ လႆႈလႃႈၼေႃႈ။ ၼႂ်းသိူဝ်ၸီႇဢႃႈ။ ယၢမ်းလဵဝ် ၵူၼ်းထဝ်ႈၸဝ်ႈ သူၸႂ်ၵူၼ်းတူဝ်ၼေႃႈ။ ၸႂ်ၵူၼ်းၵႂႃႇထၢမ်ၵႂႃႇလဝ်ႈ မႃးယႃႉသင် လူဝ်ႇလူဝ်ႇဢွၼ်ႇၼႆႉ မူတ်းလူၺ်။ လဵဝ်ၼႆႉ မိူၼ်ၼၼ်ၼေႃႈ။ ယၢမ်းသေ သူၵဵပ်းၽွင်ႈၼႃႇ သူၵဵပ်းၽွင်ႈၼႃႇ။ ဢူဝ်ႈ လဵဝ်ၼႆႉ သၵ်ႉသႃႇတႄႉလႃႈၼေႃႈ။ သင်ၵေႃႈငၢႆႈ။ လုၵ်ႈလၢၼ် လုၵ်ႈလၢၼ်ၵေႃႈလီ လႆႈလီတႄႉတႄႉ။ သင်ပိူၼ်ႈၵေႃႈႁဵတ်းဝႆႉ ႁဵတ်းပၼ်သုင်မူတ်းလႃႈ။ သင်ၵေႃႈႁဵတ်းပၼ်သုင်။ မၼ်းလဵဝ်လႄႈ မႃးလႆႈၵိုင်ႇၸၼ် ၵိၼ်တၢင်းလွတ်ႈ တၢင်းတုၵ်ႉ တၢင်းၸႂ် မႃးလဵဝ် မႃး ၵူၼ်းထဝ်ႈ သင်ၵေႃႈႁဵတ်းလီ သင်ၵေႃႈလဵပ်ႈလွႆႈ ႁဵတ်းၶဝ်လႄႈၼေႃႈ။ မႃးလူး။ ပိူၼ်ႈႁဵတ်းဝႆႉလဵပ်ႈလွႆႈလႃႈ။ တၢင်းလိူၼ် တၢင်းၼိူဝ် တီႈလႂ် ပဵၼ်လူတ်ႉပဵၼ်ၵႃးၵေႃႈ ၵူၼ်းထဝ်ႈ။ ဢေႃႈ။ မိူဝ်ႈဢၼ် မိူင်းဝေႃးၼႆႉ ၸဝ်ႈမိူင်းၼႆႉ မီးယဝ်ႉ မိူၼ်တင်းၼႃႇ၊ ၽြႃးၸဝ်ႈမိူင်းၼႆႉ မီးၼေႃႈ။ မီးဢႃႈ။ မၼ်းၵေႃႈပဵၼ်မိူင်းလႂ်မိူင်းၼိုင်ႈၵေႃႈ မၼ်းမီးၸဝ်ႈမီးၼၢႆး။ မီးၸဝ်ႈမိူင်းဢႃႈၼေႃႈ။ မၼ်းမီးၸဝ်ႈမိူင်း။ မီးၸဝ်ႈမီးမိူင်းဢႃႈၼေႃႈ။ ၸဝ်ႈမိူင်းၼႆႉ ႁူမ်ႈၵၼ်ၼႃႇ ႁူမ်ႈၵၼ်ၵႃႈ။ ၸဝ်ႈမၼ်းယၢမ်းၵေႃႈ ပဵၼ်မိူင်းၵႂႃႇ ပဵၼ်မိူင်းၵႂႃႇ မိူင်းႁူဝ် ပဵၼ်မိူင်းႁူဝ်ၵေႃႈ ပိူဝ်ႈဢဝ်ပဵၼ်မိူင်းၵေႃႈ ပဵၼ်မိူၼ်ၼူၵ်ႉၼၼ်ႉၼေႃႈ။ မၼ်းၼႆႉၵေႃႈပဵၼ် မၼ်းၵေႃႈပဵၼ်ၼၢႆးၵွၼ်းမႃးယူႇ မၼ်းၵေႃႈပဵၼ် ထႆးၵေႃႈပဵၼ်ၶွင်ထႆးၼေႃႈ။ မၼ်းၼႃႇ မိူင်းၵႂႃႇၵေႃႈပဵၼ်မိူင်းၵႂႃႇ မိူင်းႁူဝ်ၵေႃႈပဵၼ်မိူင်းႁူဝ်မၼ်း။ မိူင်းလႂ်ဝႃႈ မိူင်းမၼ်းမီးၸဝ်ႈမီးၼၢႆးဢႃႈၼေႃႈ။ ဢေႃႈ ၵွၼ်းမိူင်းလႂ်။ ပဵၼ်ၸဝ်ႈမိူင်းတႆးႁဝ်းဢႃႈၼေႃႈ မိူင်းတၢင်းၼေႃႈ။ ၵႄႈထိုင်ဢၼ်ယၢမ်းၼင်ႇ လမ်းမဝ်ႇၸူးသီႇမႃးၸူးၼေႃႈ။ မီးလႃႈၼေႃႈ။ မႃးဢဝ်ၵူဝ်ဝႃႈပဵၼ်ၽႃႇသႃႇလဵဝ်မိူဝ်ႈၸူးၼေႃႈ။ ဝႃႈလဵဝ်လႄႈ ၸူးမႃးမႅင်ႇဢွၵ်ႇ မႅင်ႇဢွၵ်ႇဝၢၼ်ႈ မႅင်ႇဢွၵ်ႇမိူင်းဢႃႈ ၸူးပဵၼ်သႅၼ် ပဵၼ်သႅၼ်ဢႃႈ ပဵၼ်သႅင် ပဵၼ်သႅင်ဢႃႈ ၸူးမႅင်ႇၼႆႉ မႅင်ႇဢွၵ်ႇပႆဢႃႈၼေႃႈ။ ၵေႃႈဢဝ်ပဵၼ်ဢဝ်တႆးၵေႃႈမီး ပဵၼ်ၸဝ်ႈပဵၼ်ၼၢႆးၵေႃႈ ပဵၼ်တေဢဝ်ႁူဝ်မႃးယူႇပၢႆးလၢႆၵွၼ်းၵၼ်ၼေႃႈ။ မီးလုၵ်ႈဝႃႈလဵဝ် လုၵ်ႈဢွၼ်ႇလုၵ်ႈလၢၼ်ဝႃႈလဵဝ်ၵေႃႈ ပေႃးၶဝ်တွင်းၶဝ်လႆႈ ၼမ်ႉႁူၼမ်ႉတၢင်း ၼမ်ႉႁူတၢင်းၸၢင်ႈၶဝ်မႃးၵေႃႈ မႃးပဵၼ်ၸဝ်ႈပဵၼ်ၼၢႆးယူႇၼေႃႈ။ ၽႂ်မၼ်းၵႆႉမႅင်ႇထိုင်သဵင်ႈလႄႈ မႅင်ႇထိုင်ၸိူဝ်းလႂ်ၵႆႉၵွၼ်းၵေႃႈ မီးၸဝ်ႈမီးၼၢႆး ပဵၼ်ၵွၼ်းလႄႈယဝ်ႉၼေႃႈ။ မိူၼ်တင်းၼႆႉ ပဵၼ်တႆးႁဝ်းဢႃႈၼေႃႈ။ ပဵၼ်တႆး။ ပဵၼ်တႆးႁဝ်းလႃႈ။ မေႃၸူႉသီႇမႃးၵေႃႈတႆး ၸဝ်ႈၼၢႆးတႆးၵေႃႈမီးလႃႈၼေႃႈ။ ဢဝ်မေႃၸူႉသီႇပဵၼ်ၼၢႆးဢႃႈၼေႃႈ။ ဝၼ်းလဵဝ်ၵေႃႈ ပိူဝ်ႈသဵၼ်ႈၸၢင်းၵေႃႈ ယင်းပဵၼ်တႆးဢႃႈ ၵေႃႈပဵၼ်ယုင်းၽိၼ်ႇၶဝ်ၵေႃႈ ပဵၼ်တႆးယူႇၼေႃႈ။ ပဵၼ်တႆးဢႃႈ ၵူၼ်းယုင်းၽိၼ်ႇ။ ဢေႃႈ ဝၼ်းလဵဝ်။ ဢေႃႈ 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 လီယူႇၼေႃႈ လီယူႇၼေႃႈ။ ၵေႃႈၼေႃႈ ၶျၢမ်းယူႇ ၶျၢမ်း။ မိူဝ်ႈၼႆႉဝႃႈ ပဵၼ်ၸဝ်ႈပဵၼ်သဵၼ်ႈၸၢင်းဢႃႈ ဢူဝ်ႈ ၶၢပ်ႈလႄႈ မူၶၢပ်ႈတႄႉတႄႉယူႇၼႆႉ။ မူၶၢပ်ႈဢႃႈ။ မၼ်း မႃးယႃႉၼႆႉ ဢဝ် လူင်းမႃးဢၢတ်ႇမႃး သူမႃး သူၸီႇသူမႃးလႄႈ မႃးပဵင်းတၢင်းတီႈၸမ်။ ၼၼ်ႉတီႈ ၸဵင်းၶၢင်ဢွၵ်ႇပႆတီႈၵိမ်းယႅင်းဢႃႈၼေႃႈ။ ဢဝ်တိူမ်မႄႈၶိုၼ်း ၵၢၼ်လၢၵ်ႈႁိၼ်ၼႃႇ မႃး မၢၼ်ႈၶဝ်လၢၵ်ႈၵႂႃႇၸမ်ႉ။ ဢေႃႈ။ ဢၼ်ၸဝ်ႈသူႈၸီႇၵေႃႈလၢၵ်ႈၵႂႃႇသမ်ႉၵေႃႈ ဢဝ်ဝႆႉယဝ်ႉ ဝိုၼ်းတၢင်းၵေႃႈ မႃးဝႆႉတူၺ်း။ ဢေႃႈ လႆႈႁၢႆၼေႃႈ။ ႁၢႆ။ ႁၢႆယဝ်ႉ မီးၵမ်ႈၶမ်ႈယဝ်ႉ။ ဢူဝ်ႈ သဵၼ်ႈတၢင်းပဵၼ်ၼႆလႄႈ ပဵၼ်ၵေႃႈပဵၼ်တႆးမႆႈဢႃႈ ၵမ်ႈၶၢပ်ႈမၼ်း ဢူဝ်ႈ မေႃၶၢပ်ႈတိတ်းတိတ်း။ မၼ်းၶၢပ်ႈတိတ်းတိတ်းၼေႃႈ။ ၶၢပ်ႈသႂ်ႇသၢဝ်လႄႈ သၢဝ်ၵေႃႈမေႃၶၢပ်ႈ ၶဝ် ဢူဝ်ႈ ၸၢင်ႈၶၢပ်ႈလႄႈ။ ဢူဝ်ႈ ပဵၼ်ၸၢင်ႈၶၢပ်ႈပႆၼေႃႈ။ ဢူဝ်ႈ ၸၢင်ႈၶၢပ်ႈၵေႃႈၶႅမ်ႉလူးၼႃႇ။ ပဵၼ်ၸၢင်ႈၶၢပ်ႈၼႆႉၶႅမ်ႉလူး။ သဵင်ၵေႃႈလီတႄႉတႄႉ ဢူဝ်ႈ ပိူၼ်ႈႁူမ်ႈ။ ဢူဝ်ႈ ဢၼ်ၼၼ်ႉၼေႃႈ ဢၼ်ၼၼ်ႉ။ ဢၼ်ၼၼ်ႉတႄႉလႄႈၼေႃႈ။ မီးဝေလႃးမႃးလႄႈ မီးလႄႈ ဝၼ်းလဵဝ်လႄႈ မႃးဢႃႈ ၼႂ်းၸဝ်ႈသႄႈပဵၼ် ပိူၼ်ႈမႃးသိူဝ်ႇတႄႉ မိူဝ်းပႆပွၵ်ႈၵႂႃႇၼႆႉ မႃးယႃႇမုင်ႈမိုတ်ႈတီႈၼႆႈ ၵႄႈပဵၼ်ၶႃႈၵႂႃႇဢႅဝ်ႇၵႂႃႇလႄႈ မိူဝ်းၸိင်းၵူဝ်ႇ ၶုၼ်တၢင်းလီဢႃႈၼေႃႈ။ လဵဝ်လူတ်ႉၼွႆႇမိူဝ်းၼႆႉ မႃးယႃႇ သူသၢမ်တႃလႃႇလီၵေႃႈ တၢင်းလီဢႃႈၼေႃႈ ၼၼ်ႉၼေႃႈ။ ၶုၼ်တၢင်းလီ။ မိူၼ်တၢင်းၼႆႉ ပဵၼ်ဝၼ်းၼႃႇၼေႃႈ 2-3 ဝၼ်းၼႆႉ ထိုင်ၼေႃႈ။ ဢူဝ်ႈ ဢႅင်ႇတူႇၶဝ်ၵႂႃႇၼႆႉၼႆႉ ပဵၼ် ဢူဝ်ႈ တီႈၼႆႈ တူႇတီႈလႂ် တီႈလႂ် ပဵၼ်မီးၼႂ်းမိူင်း တီႈလႂ် တီႈလႂ်မႃး ပဵၼ် ဢလူဝ်း တႆးမိူင်းသေ တႆးမိူင်းၼႆႉ ပိူၼ်ႈႁူမ်ႈ တီႈလႂ် ပိူၼ်ႈႁူမ်ႈၼေႃႈ။ ႁူမ်ႈတီႈလႂ်။ ထိုင်မႃးမိူဝ်ႈဢႅဝ်ႇၼေႃႈ။ မီးဝႆႉသိၼ်ႇယဝ်ႉ မီးၵႃႈ။ ႁႃး မီးဝႆႉသိၼ်ႇၼႃႇ။ ႁႃး ဝႆႉသိၼ်ႇမီးယဝ်ႉ။ ဝႆႉသိၼ်ႇၼႃႇ မီးဝႃႈ။ မီးယဝ်ႉ။